မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် လႆႈဢဝ်တင်းၶႅပ်းႁၢင်ႈ ၽူႈႁွင်ႉၵႂၢမ်းထႆး ၸိုဝ်ႈသဵင်ယႂ်ႇ ၵႂႃႇသိုဝ်ႉၶမ်း မိူဝ်ႈၽွင်းတီႈၶၼ်ၶမ်းၶိုၼ်ႈႁႅင်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 1 ပီ 2026 ၼႆႉ ယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇထႆး လႆႈပိုၼ်ၽႄႈၶႅပ်းႁၢင်ႈ ၼုမ်ႇၵလႃးၶႃႈၼေႃႈ ပဵၼ်ၽူႈႁွင်ႉၵႂၢမ်းထႆး ၸိုဝ်ႈသဵင်ယႂ်ႇ လႆႈဢွၼ်ဢဝ်တင်း ၸႃႉဢူဝ်ႇငၢမ်းၽရိင်းၼႆၶႃႈ ၵႂႃႇသိုဝ်ႉၶမ်းတႅင်ႈတႃႇ 100 ဝၢတ်ႇၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ သမ်ႉပဵၼ်ၶိင်ႇၶၢဝ်းယၢမ်းတီႈ ၶၼ်ၶမ်းၶိုၼ်ႈႁႅင်းၶႃႈၼေႃႈ။ မိူဝ်ႈဝၼ်းထီႉ 29 ၼႆႉ ၶၼ်ၶမ်းႁၢင်ၶိူင်ႇၼႆႉ 1 ဝၢတ်ႇလႂ်ၵေႃႈ ပဵၼ်ၵႂႃႇ 80,000 ပၢႆ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ဝၢႆးလင်သေ ၶႅပ်းႁၢင်ႈဢၼ်လႆႈပိုၼ်ၽႄႈမႃး ၼိူဝ်သိုဝ်ႇတူင်ႇၵူၼ်းသိုဝ်ႇၶၢဝ်ႇလႄႈ ၸိူင်ႉၼႆၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင်တင်းၼမ်ၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ၶၼ်ၶမ်းၶိုၼ်ႈပေႃးတၢၼ်ႇၼႆႉၵေႃႈ မီးၵူၼ်းၵႂႃႇသိုဝ်ႉၶမ်းယူႇၼေႃႈ ၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢလူဝ်း လီၶွႆတႄႉဝႃႈ၊ မၢင်ၸိူဝ်းၵေႃႈဝႃႈ ဢလူဝ်း ဢမ်ႇၵူဝ်ၸူၼ်ႁႃႉၼၼ်ႉၼေႃႈ၊ ၵမ်း ပေႃးပိူၼ်ႈမႃးပႂ်ႉၸွမ်းတၢင်း တေႁဵတ်းႁိုဝ်လႃႇၼၼ်ႉ ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉၶႃႈ ႁၼ်ၶႅပ်းႁၢင်ႈၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ၊ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ပေႃးတွၼ်ႈတွၼ်ႈၼိုင်ႈၶႃႈၼေႃႈ ဢဝ်မႃးပိုၼ်ၽႄႈၼႄပၼ်ပီႈၼွင်ႉႁဝ်းၼႆၶႃႈၼႃႇ။ ဢလူဝ်း သၢႆၶေႃးလူင် ယႂ်ႇပႅတ်ႈၸႂ်ၶႃႈၼေႃႈ၊ ဝႅၼ်ၵေႃႈယႂ်ႇပႅတ်ႈၸႂ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။